မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၵူၼ်းဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ မီးထိုင် 459 ၵေႃႉယဝ်ႉ။ ဝၢႆးသေ တပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၸိုင်ႈမိူင်းၼႆႉ ၵူၼ်းဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈ ဢဝ်လၢႆးႁူၵ်းႁၢႆႉ ပိုတ်းယိုဝ်းၶႃႈႁႅမ်တၢႆ မီးၼမ်ထိုင် 459 ၵေႃႉယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်မၢတ်ႉၶျ် ပီ 2021 လိူၼ် 4 လွင်ႈ 1 ၶမ်ႈ ပီတႆး 2115 ၼီႈ ၸုမ်းလူလွမ်ၸွႆႈထႅမ် ၵူၼ်းတူၵ်းႁွၵ်ႈၵၢၼ်မိူင်း AAPP ပိုၼ်ၽၢဝ်ႇၵႂႃႇဝႃႈ တင်ႈတႄႇဝၼ်းထီႉ 1 လိူၼ်ၾႅပ်ႇဝႃႇရီႇ ပီ 2021 ဝၼ်းဢၼ်တပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈ တေႃႇထိုင် ဝၼ်းထီႉ 28 လိူၼ်မၢတ်ႉၶျ် ပီ 2021 ၵူၼ်းမိူင်းဢၼ်ဢမ်ႇမီးတၢင်းၽိတ်းသင် ထုၵ်ႇသိုၵ်းမၢၼ်ႈတင်းပလိၵ်ႈမၢၼ်ႈ ဢၼ်ယူႇၽၢႆႇတႂ်ႈၵုမ်းၵမ် ၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ မီးၼမ်ထိုင် 459 ၵေႃႉလႄႈ ၵူၼ်းဢၼ်တီႉၺွပ်းသမ်ႉ မီးထိုင် 2559 ၵေႃႉယဝ်ႉ ဝႃႈၼႆ။ သိုဝ်ႇၶၢဝ်ႇ DVB ၵေႃႈ ဢွၵ်ႇၶၢဝ်ႇၵႂႃႇဝႃႈ မိူဝ်ႈဝၼ်းထီႉ 27 လိူၼ်မၢတ်ႉၶျ် ပီ 2021 ဝၼ်းၶွင်ႇသီႇသိုၵ်းမၢၼ်ႈ ၸတ်းႁဵတ်းဝၼ်းတပ်ႉသိုၵ်းမၢၼ်ႈၼၼ်ႉ ၼႂ်းၶၢဝ်းတၢင်းဝၼ်းလဵဝ်ၵူၺ်း ၵူၼ်းမိူင်းတူဝ်ႈတင်းမိူင်းႁူမ်ႈတုမ် ထုၵ်ႇၶွင်ႇသီႇသိုၵ်းမၢၼ်ႈ ၸႂ်ႉလၢႆးႁူၵ်းႁၢႆႉ ပိုတ်းယိုဝ်းၶႃႈႁႅမ်တၢႆ မီး 120 ပၢႆသေ မီးၵူၼ်းမၢတ်ႇၸဵပ်းတင်းၼမ်တင်းလၢႆလႄႈ ပဵၼ်ဝၼ်းဢၼ်ၵူၼ်းမိူင်းထုၵ်ႇၶႃႈႁႅမ်တၢႆၼမ်သုတ်း ဝၢႆးတပ်ႉသိုၵ်းမၢၼ်ႈ ယိုတ်းဢမ်ႇၼၢတ်ႈၼႆယဝ်ႉ။ သဵၼ်ႈသၢႆမၢႆ ၵူၼ်းဢၼ်ထုၵ်ႇၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆၼႆႉ ပဵၼ်ဢၼ်ယိုၼ်ႈထိုင်လႆႈသေ ၵဵပ်းသၢႆမၢႆဝႆႉၵူၺ်း။ ဢၼ်ဢမ်ႇယိုၼ်ႈထိုင်လႆႈၼၼ်ႉၵေႃႈ သင်တေမီးထႅင်ႈယူႇတင်းၼမ်ၼႆယဝ်ႉ။ မိူဝ်ႈဝၼ်းထီႉ 28 လိူၼ်မၢတ်ႉၶျ် ပီ 2021 ၵူၺ်းၼင်ႇၵဝ်ႇ တီႈဝဵင်းလူင်တူၼ်ႈတီး မိူင်းတႆးပွတ်းၸၢၼ်းၵေႃႈ သိုၵ်းမၢၼ်ႈတင်းပလိၵ်ႈမၢၼ်ႈ ပိုတ်းယိုဝ်းၵွင်ႈထိုင်တီႈၼႂ်းပွၵ်ႉ ဢၼ်ၵူၼ်းမိူင်းယူႇသဝ်းလႄႈ မီးၵူၼ်းလူႉတၢႆၼိုင်ႈၵေႃႉ မၢတ်ႇၸဵပ်းဢမ်ႇယွမ်း 11 ၵေႃႉၼႆယဝ်ႉ။ ၸွမ်ၸိုင်ႈမိူင်းဢမေႇရိၵၢၼ်ႇ ၸူဝ်းပၢႆႇတၢၼ်ႇ လၢတ်ႈဝႃႈ လွင်ႈၶွင်ႇသီႇသိုၵ်းမၢၼ်ႈ ၸႂ်ႉလၢႆးႁူၵ်းႁၢႆႉ ပိုတ်းယိုဝ်းၶႃႈႁႅမ်တၢႆ ၵူၼ်းမိူင်းႁူမ်ႈတုမ်ၼႆႉ ပဵၼ်လွင်ႈႁဵတ်းႁူၵ်းႁၢႆႉၸႃႉတေႃႇၵူၼ်းမိူင်း ဢၼ်ဢမ်ႇယွမ်းႁပ်ႉလႆႈၼၼ်ႉယဝ်ႉ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၵဵဝ်ႇလူၺ်ႈလွင်ႈၶွင်ႇသီႇသိုၵ်းမၢၼ်ႈ ပိုတ်းယိုဝ်းၶႃႈႁႅမ်တၢႆ လုၵ်ႈဢွၼ်ႇ ၵူၼ်းၼုမ်ႇ ႁူမ်ႈပႃးတင်း ၵူၼ်းမိူင်းတီႈမိူင်းႁူမ်ႈတုမ်ၼႆႉ ယူႇတီႈၽူႈၼမ်းၼႂ်းၸုမ်းၸၢတ်ႈၸိုင်ႈလုမ်ႈၾႃႉ ဢႅၼ်ႇတူဝ်ႇၼီႇဢူဝ်ႇ ၵူႇတႄႇရိတ်ႉၵေႃႈ သၢၼ်ၶတ်းႁၢဝ်ႈႁၢဝ်ႈႁႅင်းႁႅင်းမိူၼ်ၵၼ်။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်း တႆးတေႃႇတႆးၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။